ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ၶလိပ်ႉဝီႇတီႇဢူဝ်ႇၶွင်ၶႃႈၼႆႉၶႃႈၼေႃႈ SK တႆး IT ၶျႅၼ်ႇၼႄႇ ၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ တီႈပူၼ်ႉမႃးၼႆႉၶႃႈၼေႃႈ 6 လိူၼ် 1 ပီ ဢမ်ႇဝႃႈၸိူဝ်းၼႆႉၼႆႉၶႃႈၼေႃႈ ၶႃႈႁဝ်း ယွၼ်ႉပိူဝ်ႈလၢႆလွင်ႈလၢႆတၢင်းသေၼႆႉၶႃႈၼေႃႈ ဢမ်ႇလႆႈဢဝ်ဝီႇတီႇဢူဝ်ႇၶိုၼ်ႈမႃးၼႂ်း ယူႇထုပ်ႉ ၵေႃႈႁိုင်ၼႃႇယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈ မိူဝ်ႈလဵဝ်ၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ၶျႅၼ်ႇၼႄႇၶွင်ၶႃႈႁဝ်းၼႆႉၼႆႉၶႃႈၼေႃႈ မၼ်းၵေႃႈတေမီး ႁိုင်မႃးႁိုင်ယဝ်ႉၼႆႉၶႃႈၼေႃႈ သေလၢႆမၼ်းၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ မီးတၢင်းယူႇထုပ်ႉၶဝ်တိူၼ်မႃး ၸႅင်ႈမႃးဝႃႈ ပေႃးၶႃႈဢမ်ႇဢပ်ႉဝီႇတီႇဢူဝ်ႇၶိုၼ်ႈထႅင်ႈၼႆႉၶႃႈၼေႃႈ တႄႇဢဝ်ၼႆႉၵႂႃႇ ၽၢႆႇၼႂ်း 30 ဝၼ်းၼႆႉၶႃႈၼေႃႈ။ ဢေႃႈၶႃႈ မၼ်းတေ ပိၵ်ႉၶျွင်ႈၶွင်ၶႃႈ တႃႇတေသႂ်ႇၵျေႃႇၺႃႇ ဢမ်ႇၼၼ်ၵေႃႈ ၶူဝ်းသၼႃး ၸိူဝ်းၼႆႉၼႆႉၶႃႈၼေႃႈ။ ယဝ်ႉၵေႃႈတေ ဢမ်ႇႁဵတ်းႁႂ်ႈ သၢင်ႈငိုၼ်းလႆႈ ၼႂ်းၵျေႃႇၺႃႇ ၶူဝ်းသၼႃး ၼႂ်းၶျွင်ႈယူႇထုပ်ႉၶွင်ၶႃႈႁဝ်းၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆႉၶႃႈၼေႃႈ တင်ႈတႄႇဢဝ်ၼႆႉၵႂႃႇၼႆႉၵေႃႈ ၶႃႈႁဝ်းတေၶတ်းၸႂ်သေ တေဢဝ် ၶလိပ်ႉဝီႇတီႇဢူဝ်ႇ ၵဵဝ်ႇၵပ်းၽူင်း ၵဵဝ်ႇၵပ်းၶွမ်းၼႆႉၶႃႈၼေႃႈ ယဝ်ႉၵေႃႈ ၵဵဝ်ႇၵပ်း ပၢႆးပိင်ႇၺႃႇ IT ၼႆႉၶႃႈၼေႃႈ ယဝ်ႉၵေႃႈ ၵဵဝ်ႇၵပ်းလိၵ်ႈထႆးၼႆႉၶႃႈၼေႃႈ တေၶတ်းၸႂ်ဢဝ်မႃးပၼ်လူင်းပၼ်ၼႆႉၶႃႈၼေႃႈ ၼိုင်ႈဝူင်ႈ ၼိုင်ႈၶလိပ်ႉ တီႈဢေႇသုတ်းၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတေဢဝ်လူင်းပၼ်ၵူႈဝၼ်းယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ၽႂ် သူၼ်ၸႂ်လဵပ်ႈႁဵၼ်းပၢႆးပိင်ႇၺႃႇ IT သေဢမ်ႇဝႃႈၼႆႉၶႃႈၼေႃႈ လိၵ်ႈထႆးသေဢမ်ႇဝႃႈၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈ ၶဝ်ႈမႃးတူၺ်းယဝ်ႉၼႆႉၵေႃႈ ယႃႇလိုမ်းတဵၵ်းတိတ်းတၢမ်းဝႆႉပႃးၼႆႉၶႃႈၼေႃႈ။ တေၶတ်းၸႂ်ဢဝ်လူင်းပၼ်ၵူႈဝူင်ႈၼႆႉၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈဝႃႈ ပေႃးဝႃႈဢမ်ႇဢဝ်ၶိုၼ်ႈၼႆၵေႃႈ တေၺႃးပိၵ်ႉၼႆႉၶႃႈၼေႃႈ။ မိူၼ်ၵၼ်ၼႆႉၶႃႈၼေႃႈ မီးဢီးမေးလ်ၸႅင်ႈမႃးတၢင်းယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼၼ်ၼႆႉၶႃႈၼေႃႈ ၶႃႈႁဝ်းၵေႃႈတေႁၢင်ႈႁႅၼ်းဝႆႉဢဝ်ၶိုၼ်ႈ ပၼ်ပီႈၼွင်ႉၶဝ် တႃႇတေလႆႈႁပ်ႉႁူႉ ၵူႈဝူင်ႈၼႆႉၶႃႈၼေႃႈ။ ဢေႃႈၶႃႈ တေၶတ်းၸႂ်ၵူႈဝူင်ႈၼႆႉၶႃႈ တႄႇဢဝ်ၼႆႉၵႂႃႇၼႃႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၶႃႈႁဝ်းတေမီး ၵဵဝ်ႇၵပ်း ၵၢၼ်ႁဵၼ်းၽႃႇသႃႇထႆးၼႆႉၶႃႈၼေႃႈ လိၵ်ႈထႆးမႂ်ႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းလႆႈႁၢင်ႈႁႅၼ်းဝႆႉၼႆႉၶႃႈၼေႃႈ မီးပပ်ႉဢၼ်ၼႆႉဢၼ်ၼိုင်ႈၼႆႉၶႃႈၼေႃႈ တီႈတႃႇၶႃႈႁဝ်းလႆႈႁၢင်ႈႁႅၼ်းဝႆႉၼႆႉၶႃႈၼေႃႈ ပပ်ႉလိၵ်ႈထႆး ၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်သူၼ်ၸႂ်ႁဵၼ်းၼႆၵေႃႈ တၵ်ႉထၢမ်မႃးလႆႈၼႆႉၶႃႈၼေႃႈ။ ၽႂ်ၶႂ်ႈလႆႈ ၾၢႆႇလိၵ်ႈဢၼ်ၼႆႉၼႆၵေႃႈ တၵ်ႉထၢမ်မႃးလႆႈၼႆႉၶႃႈၼေႃႈ။ ၶႃႈႁဝ်းတေသူင်ႇပၼ်တၢင်းဢီးမေးလ် တၢင်းၾဵတ်ႉပုၵ်ႉ တၢင်းလၢႆး ဢမ်ႇဝႃႈၼႆႉၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်ၶႂ်ႈႁဵၼ်းၼႆႉၶႃႈၼေႃႈ ဢၼ်ၼႆႉတင်းမူတ်းတေမီးယူႇ 68 ၼႃႈၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ၼႂ်းယူႇထုပ်ႉၼႆႉၶႃႈၼေႃႈ ၶႃႈႁဝ်းတေ ၶတ်းၸႂ်သေဢတ်းၶိုၼ်ႈ ၵဵဝ်ႇၵပ်း လိၵ်ႈထႆးဢၼ်ႁဵတ်းဝႆႉၼႂ်း ပပ်ႉလိၵ်ႈဢၼ်ၼႆႉၼႆႉၶႃႈၼေႃႈ တေဢဝ် ၶိုၼ်ႈပၼ် ၼိုင်ႈဝူင်ႈၼိုင်ႈဝီႇတီႇဢူဝ်ႇၼႆႉၶႃႈၼေႃႈ ၼိုင်ႈႁူဝ် ၼိုင်ႈႁူဝ်ၼႆႉၶႃႈၼေႃႈ တေႃႇမၼ်းပေႃးသုတ်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ ၽႂ် ၶႂ်ႈလႆႈၾၢႆႇဢၼ်ၼႆႉၵႂႃႇ ပိၼ်ႉဢွၵ်ႇမႃးပဵၼ်ပပ်ႉႁႄတူၺ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ တေတူၺ်းၼႂ်းၽူင်းၸွမ်း ဢမ်ႇၼၼ်ၵေႃႈ ၼႂ်းၶွမ်းသေၸွမ်းၼႆၵေႃႈ ယင်း ယဝ်ႉၵေႃႈ တေတူၺ်းပႃးတီႈၶႃႈႁဝ်းႁဵတ်းၶလိပ်ႉဝီႇတီႇဢူဝ်ႇ သပ်းလႅင်းၼႄၼႂ်းယူႇထုပ်ႉၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈတိတ်းတၢမ်းမႃးလႆႈၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေမီး တင်ႈတႄႇ ၵေႃးၵႆႇ ၶေႃးၶႆႇ ၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ တေမီးယူႇတင်းမူတ်းၼႆႉၶႃႈၼေႃႈ။ ပဵၼ်ၸိူင်ႉၼႆၼႆႉၶႃႈၼေႃႈ။ မိူၼ်ၸိူင်ႉဢၼ်ၼႆႉၵေႃႈတေပဵၼ် တူဝ်မႄႈ ၵေႃးၵႆႇ ၶေႃးၶႆႇၼႆႉၶႃႈၼေႃႈ။ ၶေႃၶူတ်ႇ ၶေႃးၶႂၢႆးၼႆႉၶႃႈၼေႃႈ။ ၶေႃးၶူၼ်းၼႆႉၶႃႈၼေႃႈ။ တင်းမူတ်းမူတ်း 44 တူဝ်ၼႆႉၶႃႈၼေႃႈ။ ယဝ်ႉၵေႃႈတေမႃးထႅင်ႈ ဢၼ်ၼႆႉၶႃႈၼေႃႈ လိၵ်ႈတႆးၵႂၢမ်းတႆးၸိူဝ်းမေႃဝႆး သဵင်ၵၢင် ယႅၵ်ႈ တေမႃး တႅၵ်ႇဢွၵ်ႇပဵၼ်သဵင်ၵၢင် ၵဝ်ႈတူဝ် သဵင်သုင် 11 တူဝ်ၼႆႉၶႃႈၼေႃႈ။ သဵင်တႅမ်ႇ 24 တူဝ်ၼႆႉၶႃႈ။ ဢေႃႈၶႃႈ ယႅၵ်ႈ တေတႅၵ်ႇဢွၵ်ႇမႃးပဵၼ်ႁူဝ်ပဵၼ်ႁူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉတေပဵၼ် သရၼႆႉၶႃႈၼေႃႈ။ သရ ပိူၼ်ႈတေႁွင်ႉ သရၼႆႉၶႃႈ တရၼႆႉၶႃႈၼေႃႈ။ ပေႃးပဵၼ်မၢၼ်ႈၶဝ်ၼႆႉၵေႃႈ တေပဵၼ် ဢ ဢႃ ဢီ ဢီ ဢု ဢို ဢု ဢူ ဢေ ဢႄ ၼႆႉၶႃႈၼေႃႈ။ ဢႄ ဢေ ၼႆႉၶႃႈၼေႃႈ။ ၸိူင်ႉၼႆၼႆႉၶႃႈၼေႃႈ။ ၵေႃႈသပ်းလႅင်းၼႄပၼ် ပဵၼ်ႁူဝ်ပဵၼ်ႁူဝ်ၼႆႉၶႃႈၼေႃႈ။ လၢႆးပွင် လၢႆးတႅမ်ႈ လၢႆးၵႂႃႇလိၵ်ႈထႆးၼႆႉၶႃႈၼေႃႈ။ ဢဝ်တႅၵ်ႈၼိူင်းၸွမ်းလိၵ်ႈတႆးသေၼႆႉၶႃႈၼေႃႈ။ သပ်းလႅင်းၼႄ ငၢႆႈတီႈသုတ်းၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူၼ်ၸိူင်ႉၼင်ႇပဵၼ် တူၼ်းသဵင်ၼႆႉၶႃႈၼေႃႈ။ တူၼ်းသဵင်ၵေႃႈ တေမီးလၢႆလၢႆသဵင်ၼႆႉၶႃႈၼေႃႈ။ မိူၼ်ၼင်ႇ မႆႉဢဵၵ်ႇ မႆႉထူဝ်း မႆႉတရီ မႆႉၸတ်ႉတဝႃးၼႆႉၶႃႈၼေႃႈ။ ဢၼ်တႃႇတေႁဵတ်း ၸႂ်ႉလၢႆးသဵင်မၼ်းၵႂႃႇၼၼ်ႉၼႆႉၶႃႈၼေႃႈ။ ယဝ်ႉၵေႃႈ တေမီး လၢႆးပွင်လိၵ်ႈမၼ်းၼႆႉၶႃႈၼေႃႈ။ လၢႆးႁဝ်းဢဝ်လိၵ်ႈမၼ်းမႃး ၵႂႃႇၸိူင်ႉႁိုဝ်ၼႆႉၶႃႈၼေႃႈ။ မိူၼ်ၸိူင်ႉ ဢ ဢႃ ၼႆႉၶႃႈၼေႃႈ။ ဢ ဢႃ ဢႃ ၼႆႉၶႃႈၼေႃႈ။ ပွင်ၵႂႃႇၸိူင်ႉၼႆ ဢၼ်ၼႆႉတေမီးတူၼ်းသဵင်ယူႇ ႁူၵ်းသဵင်ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ မၢင်ဢၼ်ၵေႃႈတေမီး ဢီ ဢီး ဢီႇ ဢီႉ ဢီႊ ဢီ ၼႆႉၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉႁဝ်းသွၼ်လိၵ်ႈတႆးၼၼ်ႉၼႆႉၶႃႈၼေႃႈ။ ၵေႃႈ မီးၵပ်းမႄႈၵပ်းငဝ်ႈ 10 တူဝ် ၸိူင်ႉၼႆၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈတေမီး ၵဵဝ်ႇၵပ်း တၢင်ႇၶၢတ်ႈၵႅၼ်ႇ ဢမ်ႇဝႃႈ တိုတ်ႉ 1 တိုတ်ႉ 2 ဢမ်ႇဝႃႈၼႆႉၶႃႈၼေႃႈ။ မီး ယဝ်ႉၵေႃႈ မီးသရႃႇ ဢေ သရႃႇဢႄ ၼႆၶႃႈၼေႃႈ။ ဢေႃႈၶႃႈ မီး ဢေ မီး ဢႄ ယဝ်ႉၵေႃႈ ဢဝ်တႅၵ်ႈၼိုင်ႈ ၸွမ်းလိၵ်ႈတႆးၼႆၶႃႈ။ မီးပဵၼ် ဢၼ်ၼႆႉၵေႃႈ ပဵၼ်သရႃႇ ဢူဝ် ၼႆၶႃႈၼေႃႈ၊ ဢွၵ်ႇသဵင် ဢူဝ် ၼႆၶႃႈၼေႃႈ။ ယဝ်ႉၵေႃႈ မီးၼမ်ၼႃႇၼႆၶႃႈၼေႃႈ။ တင်းမူတ်းတေမီးယူႇ 68 ၼႃႈၼႆၶႃႈၼေႃႈ။ ဢေႃႈၶႃႈ ပေႃးႁဵၼ်းၸူပ်းသုတ်းၼႆၶႃႈၼေႃႈ တင်း 68 ၼႃႈၼႆႉ တွင်းလႆႈၼႆၵေႃႈ လႆႈဝႃႈ မေႃလိၵ်ႈထႆးယဝ်ႉၼႆၶႃႈၼေႃႈ။ ဢၼ်ၼႆႉ မေႃလိၵ်ႈထႆး ႁူဝ်ပၢၵ်ႇတဵမ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ မေႃလိၵ်ႈတႆးမႃးယဝ်ႉၼႆ မၼ်းတေႁဵၼ်းငၢႆႈၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၵေႃႈ ပေႃးလႆႈ ပိုၼ်ႉထၢၼ်ငဝ်ႈၶၢမ်ႇမၼ်းၵႂႃႇယဝ်ႉၼႆၶႃႈၼေႃႈ ႁဝ်းၵေႃႈတေၵျၢင်ႉၵႂႃႇလွႆးလွႆးၼႆၶႃႈၼေႃႈ။ ဢၼ်လွင်ႈယႂ်ႇတီႈသုတ်းၵေႃႈ ပိုၼ်ႉထၢၼ်ၼႆၶႃႈၼေႃႈ။ ငဝ်ႈၶၢမ်ႇမၼ်းတေလႆႈလီၵွၼ်ႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ယုမ်ႇယမ်ဝႃႈ တေပဵၼ်ၽွၼ်းလီ တႃႇပီႈၼွင်ႉတႆး ၸိူဝ်းမႃးမိူင်းထႆးၵမ်ႈၼမ်ၼႆၶႃႈၼေႃႈ။ ၵူႈၵေႃႉၼႆၶႃႈၼေႃႈ ၸိူဝ်းဢၼ်ပႆႇမေႃလိၵ်ႈထႆးၼႆၶႃႈၼေႃႈ။ ဢေႃႈၶႃႈ တေလႆႈမီး တိုဝ်ႉတၢင်း တႃႇတေလဵပ်ႈႁဵၼ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၽႂ်သူၼ်ၸႂ်ၼႆၵေႃႈ ယႃႇလိုမ်းတဵၵ်းတိတ်းတၢမ်းၼႆၶႃႈၼေႃႈ သပ်ႉသၶရၢႆႉၼႆၶႃႈၼေႃႈ။ ယဝ်ႉၵေႃႈ တူင်ႉတၵ်ႉမႃးတႃႇၾၢႆႇၼႆၶႃႈၼေႃႈ PDF ၼႆၶႃႈၼေႃႈ။ ႁဵၼ်းလိၵ်ႈထႆးဢၼ်ၼႆႉၼႆၶႃႈၼေႃႈ တင်းမူတ်းတေမီးယူႇ 68 ၼႃႈၼႆၶႃႈၼေႃႈ။ ဢေႃႈၶႃႈ တေမီးမွၵ်ႈၵႃႈၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ မိူၼ်ၸိူင်ႉတႅမ်ႈၸိူင်ႉၼႆၼႆၶႃႈၼေႃႈ။ သပ်းလႅင်းၼႄတီႈဢၼ်လူဝ်ႇမၼ်းၼႆၶႃႈၼေႃႈ။ တင်းမူတ်း 68 ၼႃႈၼႆႉၼႆၶႃႈၼေႃႈ။ ၽႂ်ၶႂ်ႈလႆႈ တူင်ႉတၵ်ႉမႃး တေသူင်ႇပၼ်ၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ဢေႃႈၶႃႈ ယႃႇလိုမ်း ပႂ်ႉမုင်ႈမွင်းတူၺ်း တႃႇတေလဵပ်ႈႁဵၼ်းၼႆၶႃႈၼေႃႈ။ ၽႂ်သူၼ်ၸႂ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မႃးၾၢၵ်ႇဝႆႉပၼ်ပီႈၼွင်ႉၶဝ် တီႈၼႆႈၵႂႃႇၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။